မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈ။ ၵၢၼ်မိူင်းမိူင်းမၢၼ်ႈၼႆႉ ၵူၼ်းမိူင်းမၢၼ်ႈပဵၼ်ၸဝ်ႈၶွင်၊ ၵူၼ်းမိူင်းမၢၼ်ႈတၵ်းလႆႈဢွၼ်ႁူဝ်ၸတ်းပွင်။ Myanmar own and Myanmar led ဝႃႈၼႆႉ တႄႇမီးမႃးၼႂ်းပၢၼ်ဢိၼ်ႇတူဝ်ႇၼီးသျႃး ပဵၼ်ႁူဝ်ၼႃႈၸုမ်းဢေႇသီႇယၢၼ်ႇ ၼႂ်းပီ 2023 ၼၼ်ႉယဝ်ႉ။ ၵၢၼ်မိူင်းမိူင်းမၢၼ်ႈၼႆႉ ၸိူဝ်းၵူၼ်းတၢင်းၼွၵ်ႈ ဢမ်ႇႁူႉၶိုတ်းၵူၼ်းၼႂ်းမိူင်း၊ တၢမ်တူဝ်ၵူၼ်းမိူင်း တၵ်းလႆႈဢွၼ်ႁူဝ်ၵႄႈလိတ်ႈၵႂႃႇ ၸင်ႇတေႁၼ်လႆႈၽွၼ်းၵၢၼ်လီငၢမ်း ၶႂ်ႈဝႃႈၼႆယဝ်ႉ။ ၸွမ်းၼင်ႇလၢႆးၵၢၼ်ဢၼ်ၼႆႉသေ ဢိၼ်ႇတူဝ်ႇၼီးသျႃး ၽိတ်ႈမွၵ်ႇၸုမ်းၸၢဝ်း ၸိူဝ်းၵဵဝ်ႇၶွင်ႈလွင်ႈၵၢၼ်မိူင်း ၸဵမ်ၼႂ်းမိူင်းၼွၵ်ႈမိူင်းၼၼ်ႉ ဢုပ်ႇၸွမ်းလူင်ပွင်ၸိုင်ႈဢိၼ်ႇတူဝ်ႇလႂ် ၸွမ်းတူဝ်တႅၼ်းဢေႇသီႇယၢၼ်ႇလႂ် ပွႆႇႁႂ်ႈၸုမ်းၶတ်းၶၢၼ်ႉၼင်ႇၵၼ်ဢုပ်ႇၵၼ်လႂ်သေ ၵမ်းလိုၼ်း ဢၢင်ႈၶိုင်ႁႂ်ႈတူဝ်တႅၼ်းၽၢႆႇၶတ်းၶၢၼ်ႉ တင်းၽၢႆႇသိုၵ်းမၢၼ်ႈလႆႈဢုပ်ႇၵၼ်ပႃးထႅင်ႈ။ ၵွၼ်ႇပႆႇပဵၼ်ပၢင် ၶၢဝ်းယၢမ်းသၢပ်ႇတမ်းပုၼ်ႈၽွၼ်းမၼ်း သုတ်းသဵင်ႈပႅတ်ႈလႄႈ ၸင်ႇလႆႈဢူၼ်းမွပ်ႈပုၼ်ႈၽွၼ်းပၼ်တီႈမိူင်းလၢဝ်းယဝ်ႉ။ ၸူဝ်ႈၸႃႈဢိၼ်ႇတူဝ်ႇၼီးသျႃး ပဵၼ်ႁူဝ်ၼႃႈၸုမ်းဢေႇသီႇယၢၼ်ႇၼၼ်ႉ ႁဵတ်းလႆႈပၢင်ၵုမ်ပဵၼ်တၢင်းၵၢၼ် ၸဵမ်ဢၼ်ဢမ်ႇၸႂ်ႈတၢင်းၵၢၼ် ပၢၵ်ႇပွၵ်ႈလိူဝ်ၵွၼ်ႇ။ ၸိူဝ်းၸုမ်းၸၢဝ်းၽၢႆႇၶတ်းၶၢၼ်ႉ ဢၼ်ယူႇႁၢင်ႇၵႆယၢၼ်သေ ဢမ်ႇႁၼ်တိုဝ်ႉတၢင်းတႃႇႁူပ်ႉထူပ်း ဢုပ်ႇဢူဝ်းၵၼ်ၼၼ်ႉ လႆႈႁူပ်ႉတေႃႇဢုပ်ႇဢူဝ်းၵၼ်မႃး ပဵၼ်လၢႆလၢႆပွၵ်ႈ။ ဢမ်ႇၵႃးၵူၺ်းၼႂ်းမိူင်းဢိၼ်ႇတူဝ်ႇ တီႈတၢင်ႇမိူင်းၵေႃႈ ၶိုင်ပွင်ပၼ် ႁႂ်ႈလႆႈဢုပ်ႇၵၼ်ပႃးလႄႈ လႆႈဝႃႈၵိုင်ႇထုၵ်ႇပဵၼ်ၸိုင်ႈမိူင်းဢွၼ်ႁူဝ်တႄႉယူႇ။ ၸွမ်းလူၺ်ႈပၵ်းပိူင်ၶွတ်ႇၽွတ်ႈလႄႈ လၢႆးၵၢၼ်ဢေႇသီႇယၢၼ်ႇတမ်းမီးသေ ၼႂ်းပီ 2024 ၽႂ်ဝႃႈမိူင်းလၢဝ်းၶိုၼ်ႈပုတ်ႈ ဢဝ်ပုၼ်ႈၽွၼ်းႁူဝ်ၼႃႈၸိုင် လွင်ႈၼိုင်ႈၵေႃႈ ယွၼ်ႉမႃႇႁႅင်းမၼ်းဢမ်ႇထူၼ်ႈ၊ ထႅင်ႈတၢင်ႇလွင်ႈသမ်ႉ ယွၼ်ႉဢမ်ႇပူၼ်ႉလိူဝ်လႆႈ ဢေႃးၸႃႇမိူင်းၶႄႇၵေႃႈပႃးသေ တႃႇတေဝၵ်ႉငမ်ၵမ်ၵႄႈလွင်ႈမိူင်းမၢၼ်ႈၼႆႉ ဢမ်ႇႁၼ်ပဵၼ်ၾႆးမႃးသေၽဝ်ႇ။ မုင်ႈႁၼ်ဢၼ်ၼႆႉသေ ၸင်ႇဢွၼ်တမ်းဝၢင်းလၢႆးၵၢၼ် ထရၢႆႇၵိူဝ်ႇ သၢမ်ၶႃၵဵင်းဢွၼ်ႁူဝ်ၼၼ်ႉမႃးသေတႃႉ တေႃႈသမ်ႉဢမ်ႇပေႃးပၼ်ႇႁွၼ်ႈၶဝ်ႈၶိုင်ၵၼ်လႆႈလီလီ။ ၵဵဝ်ႇလွင်ႈၵၢၼ်မိူင်းမၢၼ်ႈၼႆႉ ဢိၼ်ႇတူဝ်ႇ လၢဝ်း မလေး ဢၼ်ဢၢၼ်းႁူမ်ႈၵၼ်ဢွၼ်ႁူဝ်ၼၼ်ႉ ဢမ်ႇထိုင်တီႈၵူမ်ၵဵဝ်ႇၵၼ်မႃးသေ မိူဝ်ႈလဵဝ် ထိုင်မႃးပၢၼ်မလေးပဵၼ်ႁူဝ်ၼႃႈၼႆၵေႃႈ လၢႆးၵၢၼ်သၢမ်ၶႃၵဵင်း ဢၼ်ယူႇတီႈလၢဝ်း မလေး ၾီႇလိပ်ႉပိၼ်း တေလႆႈႁူမ်ႈမိုဝ်းၵၼ်ၵႂႃႇၼႆႉ ဢမ်ႇႁၼ်တၢင်းတေပၼ်ႇႁွၼ်ႈၵူမ်ၵဵဝ်ႇၼင်ႇၵဝ်ႇ။ ပီ 2025 ၸမ်တူၵ်းၶိုင်ႈ တိုၵ်ႉလႆႈႁွင်ႉႁူပ်ႉဢုပ်ႇဢူဝ်းတင်းၸိူဝ်းၽၢႆႇၶတ်းၶၢၼ်ႉၼၼ်ႉပွၵ်ႈၼိုင်ႈ။ မေႇ 26 ၸင်ႇတေလႆႈတႄႇပၢင်ၵုမ်ၸိၵ်းၸွမ်ဢေႇသီႇယၢၼ်ႇ ပွၵ်ႈႁႅၵ်ႈ ၼႂ်းပၢၼ်မၼ်းဢွၼ်ႁူဝ်။ ပေႃးထတ်းထွင်တူၺ်းပၢင်ဢုပ်ႇဢူဝ်းၼႂ်းၵႄႈ မလေး ဢၼ်ပဵၼ်တူဝ်တႅၼ်းဢေႇသီႇယၢၼ်ႇလႄႈ ႁူဝ်ၼႃႈဢေႇသီႇယၢၼ်ႇ တင်းၸိူဝ်းၽၢႆႇၶတ်းၶၢၼ်ႉဢုပ်ႇဢူဝ်းၵၼ် ၼႂ်းလိူၼ်ၼႆႉ 13 တေႃႇ 15 ၼၼ်ႉၼႆ ၵွႆးမီးႁူဝ်ၶေႃႈလူင်သွင်ဢၼ်။ ၼိုင်ႈ humanitarian assistance လွင်ႈၵူၼ်းတေႃႇၵူၼ်းတူၺ်းထိုင်ၸွႆႈထႅမ်ၵၼ်။ သွင် de-escalation of violence လွင်ႈလူတ်းယွမ်းလွင်ႈၵၢၼ်ႁဵတ်းႁၢႆႉၼၼ်ႉယဝ်ႉ။ တႃႇတေသႂ်ႇပႃး inclusive dialogue ၵၢၼ်ဢုပ်ႇဢူဝ်းလၢႆပႃႈၽၢႆႇၶဝ်ႈပႃးၼၼ်ႉ တၢမ်တူဝ်မိူင်းမလေးၵေႃႈ လႅပ်ႈတေပႆႇယုမ်ႇယမ်ဝႃႈတေပဵၼ်လႆႈ။ ၸုမ်းၸၢဝ်းၸိူဝ်းၵႂႃႇထိုင်တီႈမလေးၼၼ်ႉ ႁူမ်ႈဝႃႈလႆႈႁူပ်ႉဢုပ်ႇတင်းတူဝ်တႅၼ်းၶိုၵ်ႉတွၼ်းဢေႇသီႇယၢၼ်ႇ ၸုမ်းတေႃႇၸုမ်းယူႇၽွင်ႈၵေႃႈ ယူႇတီႈမိူင်းမလေးသေ တႃႇတေႁွင်ႉႁဵတ်းပၢင်ၵုမ်လူင် ဢၼ်ပႃးၵူႈပႃႈၽၢႆႇၼၼ်ႉသမ်ႉ လူဝ်ႇလႆႈမီးၶေႃႈတႅပ်းတတ်း တမ်းဝၢင်း တီႈတႅၼ်းၽွင်းသၽႃးၶဝ်ၵွၼ်ႇ။ ၸင်ႇၼၼ် ၸူဝ်ႈၸႃႈမလေးဢွၼ်ႁူဝ်ယူႇၼႆႉ ၵဵဝ်ႇလွင်ႈၵၢၼ်မိူင်းမၢၼ်ႈ ၽႂ်ပေႃးမီးလွင်ႈၶိုပ်ႈၼႃႈၵႄႈၶႆလႆႈၼႆ တေဢမ်ႇပေႃးၸၢင်ႈမုင်ႈမွင်းတႄႉတႄႉသေတႃႉ ၵႂၢမ်းမၢႆဢၼ်ဝႃႈ Myanmar own and Myanmar led ၼၼ်ႉ ယူႇသမ်ႉတေယဵၼ်းပဵၼ် Myanmar own and Malaysia led ပႅတ်ႈၶိုဝ်းၼႆ မီးၵူၼ်းတၵ်ႉမႃးယူႇယဝ်ႉ။ ပေႃးဝၢႆႇတူၺ်းတၢင်းၽၢႆႇၶတ်းၶၢၼ်ႉၼႆ ၸူဝ်ႈယၢမ်းၵႂႃႇဢုပ်ႇၸွမ်းၵၼ်တီႈၸႃႇၵႃႇတႃႇ မိူင်းဢိၼ်ႇတူဝ်ႇၼၼ်ႉတႄႉ လႅပ်ႈၶႂ်ႈပဵၼ်ၵွၼ်ႈပဵၼ်မမ်ႉၵၼ်မႃးၽွင်ႈယူႇ။ ၶေႃႈတူၵ်းလူင်းလႆႈၸႂ်ၵၼ် တႃႇဢဝ်ဢုပ်ႇၸွမ်းတူဝ်တႅၼ်းၶိုၵ်ႉတွၼ်းဢေႇသီႇယၢၼ်ႇလႄႈ ႁူဝ်ၼႃႈၽူႈမိူင်းမိူင်းၼႆႉၵေႃႈ လႆႈႁၼ်ႁၢင်ႈႁႅၼ်းဝႆႉယူႇ။ ၼင်ႇႁိုဝ်တေၼႄလႆႈလွင်ႈၽွမ်ႉသဵင်ၵၼ်ၵေႃႈ လႆႈႁၼ်ၽွတ်ႈဝႆႉၸုမ်းႁူမ်ႈမိုဝ်း Joint Coordination Body JCB ယူႇ။ ၵူၺ်းၵႃႈ တၢမ်တူဝ်မိူင်းမလေးသမ်ႉ ပႆႇႁူႉၸၵ်းၸုမ်း JCB ၼႆႉလႄႈ ပၢင်ႁူပ်ႉဢုပ်ႇၵၼ် မိူဝ်ႈဝၼ်းထီႉ 13 တေႃႇ 15 ပူၼ်ႉမႃးၼႆႉ ဢမ်ႇလႆႈတႅင်ႇၸိုဝ်ႈ JCB သေမွၵ်ႇႁွင်ႉ ပွင်ႇဝႃႈ ဢမ်ႇႁတ်းမၵ်းမၼ်ႈၸုမ်းၶတ်းၶၢၼ်ႉၶဝ် ပဵၼ်ဢၼ်လဵဝ်ၵၼ်ၼႆၵေႃႈ ဝႃႈလႆႈယဝ်ႉ။ ၼွၵ်ႈလိူဝ်ၼၼ်ႉ ၸုမ်းၶတ်းၶၢၼ်ႉ ဢၼ်ဢမ်ႇပႃးၼႂ်း JCB ၵူၺ်းသမ်ႉ ၵႂႃႇၶဝ်ႈႁူမ်ႈၸွမ်း ပၢင်ၵုမ်တီႈမလေးၼႆႉ မီးထႅင်ႈတင်းၼမ်ၵွၼ်ႇ။ ၵေႇပိၵ်ႉ ၸုမ်းၵၢၼ်မိူင်းၸၢဝ်းၶၢင်၊ IEC ၸုမ်းယၢင်းလႅင်၊ PNFC ၸုမ်းပဢူဝ်း၊ ၶွင်ႇသီႇၵိူဝ်းၵုမ်ရူဝ်ႇႁိင်းၵျႃး၊ ၶွင်ႇသီႇၵိူဝ်းၵုမ်မၼ်းတလေး ၸႄႈၵႅင်းမၵူၺ်း ၸဵမ်တင်း CRPH ၸိူဝ်းၼႆႉ ၵႂႃႇၽႂ်ၵႂႃႇမၼ်းယူႇလႄႈ ၵိုင်ႇတင်းလူင်ပွင်ၸိုင်ႈမလေး ပႆႇႁတ်းႁပ်ႉယုမ်ႇဝႃႈ ၸိူဝ်းၸုမ်းၶတ်းၶၢၼ်ႉ ပဵၼ်ၵွၼ်ႈလဵဝ်မမ်ႈလဵဝ်ၼႆသေ ယၢၵ်ႈၽိတ်ႈမွၵ်ႇၽႄၸုမ်း ၸႅၵ်ႇဝၼ်းဢုပ်ႇဢူဝ်းၵၼ်ယူႇယဝ်ႉ။ ႁူမ်ႈဝႃႈ လူင်ပွင်ၸိုင်ႈမလေး ယၢၵ်ႈမွၵ်ႇမႃးၵေႃႈ ယူႇၽၢႆႇၶတ်းၶၢၼ်ႉၼင်ႇၵၼ်ၼႆႉ ဢမ်ႇၸၢင်ႈတၼ်းၶိုင် တႃႇႁူမ်ႈသဵင်လဵဝ်သေ တုၵ်းယွၼ်းၶတ်းၶႅင်ဝႃႈ ပေႃးဢမ်ႇလႆႈၶဝ်ႈႁူမ်ႈၸွမ်းၵၼ် မိူဝ်ႈမိူဝ်ႈလဵဝ် ဢမ်ႇၽွမ်ႉၼႆသေ ၼႂ်းၶၢဝ်းတၢင်းသိုၵ်းမၢၼ်ႈယိုတ်းဢႃႇၼႃႇၵႂႃႇ 4 ပီပၢႆၶိုင်ႈ ၸမ်ၸမ်ၼႆႉ ၽၢႆႇၶတ်းၶၢၼ်ႉလုၵ်ႉၽိုၼ်ႉ တိုၵ်ႉပဵၼ်ၵဝ်ပဵၼ်မႂ်းယူႇႁႃႉၼႆ ယူႇတၢင်းၼွၵ်ႈ တေထတ်းထွင်ၼပ်ႉသၢင်ႈယူႇ ဢမ်ႇႁၢင်ႉယဝ်ႉ။ ဢိင်ၼိူဝ်ငဝ်းလၢႆးၽၢႆႇၶတ်းၶၢၼ်ႉ ပဵၼ်မီးယူႇၼင်ႇဝႃႈမႃးသေ ၸိုင်ႈမိူင်းႁိမ်းႁွမ်းလႄႈ လုၵ်ႈၸုမ်းဢေႇသီႇယၼ်ႇ ၵမ်ႈၼမ်ၼမ်ၵေႃႈ ႁူႉတေၼပ်ႉသွၼ်ႇဝႃႈ မိူဝ်ႈလႂ်ၸင်ႇမိူဝ်ႈၼၼ်ႉၼႆသေ ဢမ်ႇၸႂ်ႈလၢႆးသိုဝ်ႈၵေႃႈ တေၸႂ်ႉလၢႆးဢွမ်ႈသေ ၶဝ်ႈဢွၵ်ႇၸူးၸုမ်းသိုၵ်းမၢၼ်ႈယိုတ်းမိူင်းယူႇဝႆႉယဝ်ႉ။ ၸိုင်ႈမိူင်းလုၵ်ႈၸုမ်းဢေႇသီႇယၼ်ႇ ၵမ်ႈၼမ်ၼမ်ၼႆႉ ဢမ်ႇၽွင်းလိူဝ်လႆႈဢေႃးၸႃႇၶွင်မိူင်းၶႄႇဢၼ်ဝႃႈၼၼ်ႉ လူင်လိုမ်းဝႆႉဢမ်ႇလႆႈလႃးလႃး။ ၸင်ႇၼၼ် ထႃႈဝႃႈ ၸိူဝ်းၸုမ်းၸၢဝ်းၶတ်းၶၢၼ်ႉၼႆႉ ပႆႇပဵၼ်သဵင်လဵဝ်ၵၼ် ႁူမ်ႈၶဝ်ႈဢွၵ်ႇလႆႈမိူင်းၶႄႇတႄႉ တႃႇတေဢိင်ပိုင်ႈႁႅင်းတၢင်းၼွၵ်ႈသေ ဢီးယဝ်ႉၵုၺ်ႉပၢၵ်ႈပႅတ်ႈ ၸုမ်းသိုၵ်းမၢၼ်ႈယိုတ်းမိူင်းၼၼ်ႉ ပႆႇငၢႆႈငၢႆႈသေ ယႃႇဝႃႈၸုမ်းၸၢဝ်းလုၵ်ႉၽိုၼ်ႉၶတ်းၶၢၼ်ႉတင်းလုမ်ႈၵွၼ်ႇ တေႃႈၼင်ႇၸုမ်းတႆးဢၼ်ၵႂႃႇႁဵတ်းၵေႃႉၸွမ်းၼႂ်း JCP ၼင်ႇၵၼ် ယင်းတိုၵ်ႉလူဝ်ႇလႆႈ ႁႃလၢႆးၶဝ်ႈၶိုင်ထုၵ်ႇမေႃၵၼ်ယူႇႁဵတ်းတႄႉလႄႈ ၶၢဝ်းတၢင်းၵေႃႇသၢင်ႈမိူင်းႁူမ်ႈတုမ်မႂ်ႇမႂ်ႇဢၼ်ဝႃႈၼၼ်ႉ မိူၼ်ၽႃလၢၼ်ႉၸၢၼ်းႁိၼ်လူင် ႁႄႉၵင်ႈဝႆႉၵေႃႈမီးမီးယဝ်ႉ။ ၵွပ်ႈၼႆ ၵွမ်ႉလဵင်ႉၸႂ်လၢႆးလုၵ်ႉၽိုၼ်ႉႁဵတ်းၵႅင်ႈဢွၼ်ႇၵူၺ်းတႄႉ ဢမ်ႇၵိၼ်လႆႈၸုမ်းၸၢဝ်းၸဝ်ႈဢႃႇၼႃႇ ဢၼ်ၽိုၵ်းၵိၼ်မိူင်းမႃး 70-80 ပီမိူင်းၼၼ်ႉၼႆ ၶႂ်ႈယွၼ်းပၢမ်ႉထိုင်ၵၼ်ယူႇဢေႃႈ။